ၼႂ်းဢၼ်ႇတတုၵ်ႉၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၵူၼ်းႁဝ်းၼႆႉ မီးသၢမ်မဵဝ်းဢႃႈ။ ၵူၼ်းမီးတႃၶွၼ်လဵဝ်ၵေႃႈမီးဢႃႈ ၼႃႈ။ ၵူၼ်းတႃမွတ်ႇၵေႃႈမီးဢႃႈ၊ ၵူၼ်းႁၼ်တင်းသွင်ၶွၼ်ၵေႃႈမီးၼႃႈဝႃႈ။ ၵူၼ်းတႃမွတ်ႇၼႆႉ မၼ်းႁၢင်ႈၼႆ ၵိူတ်ႇမႃးပဵၼ်ၵူၼ်းယဝ်ႉ တႃႇတေလႆႈလေႃးၵီႇဢၵျူဝ်းၵေႃႈ မၼ်းဢမ်ႇႁႃ၊ တႃႇတေလႆႈလေႃးၵုတ်ႉတႃႇဢၵျူဝ်းၵေႃႈ ဢမ်ႇႁႃ၊ ဢၵျူဝ်းၸၢတ်ႈၼႆႉၵေႃႈ ဢမ်ႇႁႃ၊ ဢၵျူဝ်းၸၢတ်ႈၼႃႈၵေႃႈ ဢမ်ႇႁႃ၊ ယူႇလွၵ်ႇယူႇလၢႆ ၸရိၸရႃႇ ၵေႃႈ ဝၢင်းလိူင်ႈငဝ်ႈ ၸိူင်ႉၼၼ် တၢႆၵႂႃႇၼၼ်ႉလႄႈ ဝႃႈ ပဵၼ်ၵူၼ်းတႃမွတ်ႇ ဝႃႈၼၼ်။ ပိၵ်ႉသမ်ႉ တႃမၼ်းလႅင်း ႁၼ်လမ်ႁၼ်လႅင်ၵေႃႈ ၽြႃးပဵၼ်ၸဝ်ႈၵေႃႈ တႄႉဝႃႈ ပဵၼ်ၵူၼ်းတႃမွတ်ႇ မၼ်းဢမ်ႇႁႃဢၵျူဝ်းသင်ၼေႃႈ။ မၢင်ၵေႃႉ တႃမၼ်းလႅင်းၽၢၵ်ႇၶဵဝ်ၵူၺ်းဝႃႈ ပိၵ်ႉသမ်ႉဝႃႈ မၼ်းႁၼ်သွင်ၵွၼ်ႇၵေႃႈ မၼ်းမေႃႁႃလေႃးၵီႇ ၸီးပွႃးၵူၺ်း ႁႃငိုၼ်းႁႃၶမ်း ႁႃၸၢင်ႉမႃႉ ဢူဝ်းၵႂၢႆးလႄႈ မၼ်းလႅပ်ႈၼႃႇဝႃႈ ႁႃၶူဝ်းႁႃၶွင်လႄႈ ၵုသူဝ်ႇတၢင်းလီသမ်ႉ ႁႃသင်ဝႃႈၼၼ်လႄႈ ဝႃႈ ၵူၼ်းတႃလႅင်းၽၢၵ်ႇၶဵဝ်ၼႆႉ ပေႃးတၢႆၵႂႃႇၵေႃႈ ပႅတ်ႈလၢႆၵႂႃႇယဝ်ႉၼႃႇ ဢၵျူဝ်းတၢင်းၼႃႈလႆႈ။ မၢင်ၵေႃႉ တႃလႅင်းတင်းသွင်ၽၢႆႇ တႃႇတေလႆႈၶၢမ်ႇၸႃႉၸၢမ်ႇၸႃႉ ဢၵျူဝ်းၸၢတ်ႈၼႆႉၵေႃႈ မၼ်းႁႃ မၼ်းႁဵတ်း၊ တႃႇတေလႆႈဢၵျူဝ်းတၢင်းၼႃႈ ဢိင်တႃႇၼ သီႇလ ၽႃႇဝၼႃႇ ၵွင်းမူးၵုသူဝ်ႇၵေႃႈ မၼ်းႁႃ မၼ်းႁဵတ်း။ မၼ်းတူၺ်းႁၼ် ဢပျႅတ်ႈဢၵျူဝ်း တင်းသွင်မဵဝ်း တင်းသွင်ၽၢႆႇဝႃႈ။ ၵွပ်ႈပိူဝ်ႈၸိူင်ႉၼႆ ဝႃႈတႃမၼ်းလႅင်းတင်းသွင်ၽၢႆႇၼႆႉ ၼႂ်းဢၼ်ႇတတုၵ်ႉဝႃႈၼၼ်ၼႃႇ။ ၵွပ်ႈပိူဝ်ႈၼၼ် တၵႃႇၶဝ် ပေႃးၶႂ်ႈပူၼ်ႉတုၵ်ႉထိုင်သုၵ်းၼႆ ၶတ်းၸႂ်ၵျူဝ်းၸႃး မႄးယႃတႃႁႂ်ႈလႅင်းတင်းသွင်ၽၢႆႇ မိူၼ်ၵၼ်ၼၼ်ႉၼႃႇလီ။ မၢင်ၵေႃႉၼႆႉ တႃၶႂ်ႈဝွတ်ႇဝႆႉၶွၼ်ၼႆ တၵႃႇၶဝ်ဝႃႈၼႃႇ။ ဝွတ်ႇဝႆႉၶွၼ်ၸိူင်ႉၼႆ မေႃႁႃဢုၵ်ႉၸႃႇၸီးပွႃး ပေႃးလႆႈၵိၼ် လႆႈၼုင်ႈ လႆႈမူၼ်ႈ လႆႈၵျေႃႇ လႆႈတူဝ်ႇ လႆႈလွင်း ၸၢတ်ႈၼႆႉၵေႃႈ ပေႃးၼႃႇ တႃႇၼ သီႇလ ၽႃႇဝၼႃႇ ၵွင်းမူးၵုသူဝ်ႇ ၵၢမ်ႇၸေႇတၼႃႇ မၼ်းဢႃးၵူဝ်းသင်ၼႃႇ ႁဵတ်းတၢင်းလီသင်ဝႆႉ မိူၼ်ၼင်ႇတၢင်းဝွတ်ႇၶွၼ်ၼိုင်ႈဝႃႈ။ ၵူၺ်းၼႃႇ ပေႃးဢမ်ႇတၼ်းဝွတ်ႇတႄႉ မႄးယႃႁဝ်းၽႂ်မၼ်းယူႇ မၼ်းလႅင်းတင်းသွင်ဢၼ်ၼၼ်ႉ လီပိူၼ်ႈၼႃႇ။ ႁႂ်ႈတၼ်းႁဵတ်း ၵွင်းမူးၵုသူဝ်ႇ ၵႂႃႇၽႂ်မၼ်းဝႃႈ ၸင်ႇလႆႈဢၵုတႃႇ ၽြႃးပဵၼ်ၸဝ်ႈၶဝ် ၸင်ႇလႆႈၶိုၼ်းၼမ်းဝႃႈ ပေႃးပၼ်ၼႃႇဝႃႈ ၵူၼ်းတႃႁၼ်တင်းသွင်ၽၢႆႇၼႆႉ လီလိူဝ်ပိူၼ်ႈဝႃႈ။ ဢၼ်ႁၢင်ႈႁၢႆႉလိူဝ်ပိူၼ်ႈၼႆႉ တႃဝွတ်ႇတင်းသွင်ၶွၼ်ၼၼ်ႉၼႃႇၼေႃႈ။ ၵိူတ်ႇမႃးပဵၼ်ၵူၼ်းၼႆႉ လေႃးၵီႇၸီးပွႃးၵေႃႈဢမ်ႇႁႃ၊ လေႃးၵုတ်ႉတႃႇၸီးပွႃးၵေႃႈဢမ်ႇႁႃ၊ ဢၵျူဝ်းၸၢတ်ႈၼႆႉၵေႃႈဢမ်ႇႁႃ၊ ဢၵျူဝ်းၸၢတ်ႈၼႃႈၵေႃႈဢမ်ႇႁႃ။ ၼပ်ႉလိၼ်မိူင်းသုမ်းၸၢတ်ႈၵႂႃႇ ၸိူင်ႉၼၼ်လၢႆလၢႆၼႆႉ လႄႈ ႁွင်ႉဝႃႈ ၵူၼ်းပႅတ်ႈလၢႆတႃ ဝွတ်ႇတင်းသွင်ၶွၼ်ယဝ်ႉၼႆ။ ႁၼ်ၶွၼ်လဵဝ်ၵေႃႈ ပႆႇၶိုၵ်ႉ ပႆႇမီးဢၵျူဝ်းၵႃႈႁိုဝ် ပဵၼ်သထေးလူင်ယဝ်ႉ မီးတီႈဝႆႉယဝ်ႉ ၵူၺ်းၼႃႇ ၸၢတ်ႈၼႃႈဢမ်ႇႁႃၼႆ ပေႃးတၢႆၵႂႃႇပႅတ်ႈလၢႆလူးၼၼ်ႉ ယင်းဝႃႈဢမ်ႇၸွမ်းဢီႈမဵဝ်းၼႃႇ။ ၵေႃႈၼႃႇ ႁႃတင်းသွင်မဵဝ်းၼႆႉလီၼႆ တၵႃႇၵေႃႈ ပေႃးႁႃတင်းသွင်မဵဝ်းတႄႉၼႆၼႃႇ ႁႃဢုၵ်ႉၸႃႇၸီးပွႃးလႆႈမႃး ၵမ်းၶႂ်ႈလူႇဢၼ်ၼၼ်ႉ ၵမ်းၶႂ်ႈတၢၼ်းဢၼ်ၼႆႉၼႆ လူႇၵၼ်တၢၼ်းၵၼ်ယူႇၸိူင်ႉၼႆ လႆႈထွမ်ႇတြႃးၸိူင်ႉၼႆ ၼႆလႄႈ ႁွင်ႉဝႃႈ တၵႃႇၶဝ် တႃလႅင်းတင်းသွင်ၽၢႆႇ လႄႈ ဢၵျူဝ်းၼမ်လိူဝ်ပိူၼ်ႈၼႆၼၼ်ႉၵေႃႈ ၼေႃႈ။ သမ်ႉ ဢုၵ်ႉၸႃႇႁဝ်းၼၼ်ႉ ႁႃပေႃးလႆႈမႃးတွၼ်းသၽေႃးတြႃးတၢင်းလီၼႆႉ လီလိူဝ်ပိူၼ်ႈ။ ပေႃးႁႃဢုၵ်ႉၸႃႇမဵဝ်းၼၼ်ႉမႃးယဝ်ႉ မီးလုၵ်ႈမီးလၢၼ် ဢၼ်ႁူႉၵႂၢမ်းၼႆႉ လီလိူဝ်ပိူၼ်ႈဝႃႈ။ ပေႃးလုၵ်ႈလၢၼ်ႁူႉၵႂၢမ်းမီးယဝ်ႉၼႆ လူဝ်ႇမီးလွင်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၼႆႉ လီလိူဝ်ပိူၼ်ႈ။ ပေႃးယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း ပေႃးတၢႆၵႂႃႇမႃး ၵေႃႈလႆႈၵႂႃႇမိူင်းၽီ တီႈၸိုင်ႈယၢတ်ႈၼႆႉ လီလိူဝ်ပိူၼ်ႈဝႃႈ လီသီႇမဵဝ်း။ ဢုၵ်ႉၸႃႇၼႆႉ မၢင်ပွၵ်ႈလႆႈမႃး ၸွမ်းတြႃး လၵ်ႉဢဝ်ၸူၼ်ဢဝ် ၼႃႇ ပႅတ်ႈလႅၼ်ဝၵ်ႉၵိင်ႇဢဝ်ပိူၼ်ႈ လႆႈမႃးၸိူင်ႉၼၼ် လီဝႃႈၼႃႇ။ ႁဝ်းႁဵတ်းဢဝ်ႁႃဢဝ် တွၼ်းသၽေႃးတြႃးလႆႈမႃးၼႆႉ လီလိူဝ်ပိူၼ်ႈ။ ၼၼ်ႉ ပေႃးၽႂ်မီးလီဢႃႈ ဢဝ်ၵိၼ်ၵေႃႈလီ ဢဝ်ယူႇၵေႃႈမျၢတ်ႈ ဢၼ်ဝႃႈၼၼ်ႉၼႃႇ။ လုၵ်ႈလၢၼ်ႁဝ်း ပေႃးမီးမႃးလႄႈ ထွမ်ႇၵႂၢမ်းႁဝ်း ၸွႆႈထႅမ်ႁဝ်းၼႆႉ လီလိူဝ်ပိူၼ်ႈဝႃႈ။ ၵႃႈပဵၼ်လုၵ်ႈလၢၼ်ၼႆႉ တေၸွႆႈထႅမ်ႁဝ်း တေထွမ်ႇၵႂၢမ်းႁဝ်းၼႆႉ ဢမ်ႇၸႂ်ႈဝႃႈၼႃႇ။ လိူဝ်ၼၼ်ႉ ႁဝ်းယူႇလီပီးသၢၼ်း ဢသၢၵ်ႈယိုၼ်းယၢဝ်းၼႆႉ လီလိူဝ်ပိူၼ်ႈဝႃႈ။ မၢင်ၵေႃႉပဵၼ်သထေးလူင် ဢသၢၵ်ႈၼမ်ႉပွတ်းဝႃႈ တၵႃႇၶဝ်ဝႃႈၼႃႇ ယူႇလီပီးသၢၼ်းဝႃႈ လႆႈယူႇလီပီးသၢၼ်း ဢသၢၵ်ႈယိုၼ်းယၢဝ်းၼႆႉလီ။ မၢင်ၵေႃႉ ဢသၢၵ်ႈယၢဝ်းလႄႈယၢဝ်း ပေႃးတၢႆယင်းၵႂႃႇတူၵ်းဢပႄႇသီႇပုင်ႇၼၼ်ႉၵေႃႈမီး၊ ပေႃးတၢႆလႄႈ လႆႈၵႂႃႇမိူင်းၽီ တီႈလီတီႈမျၢတ်ႈၼႆႉ လီလိူဝ်ပိူၼ်ႈၼႆဝႃႈ။ တၢင်းၵႂႃႇမိူဝ်ႈတၢႆၵေႃႈမီးလူး။ မၢင်ၵေႃႉၵႂႃႇတီႈၽိတ်း တီႈတႅမ်ႇတီႈယွင်ႈ၊ မၢင်ၵေႃႉၵႂႃႇတီႈလီတီႈမျၢတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼႆ ၼႂ်းသီႇမဵဝ်းၼႆႉ ဢၵျူဝ်းသီႇမဵဝ်းဢႃႈၼႃႇ ဢၵျူဝ်းလီသီႇမဵဝ်း တၵႃႇၶဝ်ၶႂ်ႈလႆႈၸိူင်ႉၼၼ် လႆႈၵေႃႈလႆႈၵၼ်ၵေႃႈၼႃႇ။ ဢုၵ်ႉၸႃႇလႆႈၸွမ်းတြႃး လုၵ်ႈလၢၼ်ဢၼ်ထွမ်ႇၵႂၢမ်း ႁၢင်ႈၵျၢမ်းမႃး ယေးလွင်ႈယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်းၵေႃႈမီး၊ ပေႃးတၢႆၵႂႃႇ လူဝ်ႇၵႂႃႇမိူင်းၽီ တီႈၸိုင်ႈမျၢတ်ႈၼႆႉ တႃႇတေလႆႈသီႇမဵဝ်းၼႆႉ လီလီ လူဝ်ႇႁဵတ်းသင်ၼႆ လူဝ်ႇမီးသတ်ႉထႃႇ သီႇလ ၸႃႇၵ ပိင်ႇၺႃႇ ဝႃႈ ၽြႃးပဵၼ်ၸဝ်ႈဝႃႈ။ သတ်ႉထႃႇၼႆႉ ၶိုဝ်းယုမ်ႇယမ် ၽြႃးၸဝ်ႈသင်ႇၶႃႇ ယုမ်ႇယမ်ၵၢမ်ႇဢၵျူဝ်း ပေႃးႁဵတ်းလီလႆႈလီ ႁဵတ်းႁၢႆႉႁၢႆႉၼႆ ယုမ်ႇယမ်ပဵၼ်တႄႉတႄႉဝႃႈ။ သီႇလ ၶိုဝ်းမီးဢၵျၢင်ႉ တၢင်းၵမ်သိၼ်ထမ်းဢႃႈ၊ ၸႃႇၵ လူဝ်ႇမေႃလူႇမေႃတၢၼ်း မေႃယိုၼ်ႈမေႃပၼ်ဝႃႈ။ ပိင်ႇၺႃႇၼႆႉ လူဝ်ႇမေႃလၵ်းလႅမ် လၵ်းလႅမ်ၼႆႉ မေႃဝဵၼ်းဝႄႈတၢင်းႁၢႆႉ မေႃႁဵတ်းဢဝ်တၢင်းလီ သႂ်ႇတူဝ်သႂ်ႇၸႂ်ဝႃႈ လူဝ်ႇမီးပိင်ႇၺႃႇၸိူင်ႉၼၼ်။ ပေႃးမီးသီႇပႃးၼႆႉ တဵမ်ထူၼ်ႈၼႆ ဢၵျူဝ်းလီသီႇမဵဝ်းၼၼ်ႉၵေႃႈ ၸၢင်ႈလႆႈယဝ်ႉၼႃႇ။ ၽြႃးပဵၼ်ၸဝ်ႈႁေႃးဝႆႉၼႃႇ။ ဢၵျူဝ်းလီသီႇမဵဝ်းဢႃႈၼႃႇ။ ၼႆႉ တၵႃႇၶဝ်မီးလႄႈ မိူဝ်ႈလဵဝ်ၼေႃႈ သတ်ႉထႃႇမီးလူးၼႃႇ။ ႁဵတ်းတူဝ်ၼၢင်းသၢင်ႇထု ၽြႃးပဵၼ်ၸဝ်ႈယူႇၼႆႉ မီးသတ်ႉထႃႇယုမ်ႇယမ်ၼိူဝ်ၽြႃးၸဝ်ႈ သတ်ႉထႃႇယုမ်ႇယမ်ၼိူဝ်ၵၢမ်ႇဢၵျူဝ်းၼႃႇ။ မၢင်ၵေႃႉယုမ်ႇယမ် ဢမ်ႇၶၢမ်ႇလူလႆႈ။ ယူႇဝၢင်းဝၢင်းပႅတ်ႈလၢႆၵူၺ်းလူင် လဵင်ႉပိူၼ်ႈ လူပိူၼ်ႈ ပၼ်ပိူၼ်ႈ ဢဝ်ပႅတ်ႈလၢႆၵူၺ်းလူင်။ ၵႂႃႇၵေႃႇဝႆႉ ယူႇၼၢင်းသၢင်ႇထုၵေႃႈ ပႅတ်ႈလၢႆ ဝႆႉၸႂ်ၸိူင်ႉၼၼ်ၼႆလႄႈ ယုမ်ႇယမ်ၼၼ်ႉၼႃႇ ၵေႃႉယုမ်ႇယမ်ၼၼ်ႉ မီးသတ်ႉထႃႇ၊ ၵေႃႉမီးသတ်ႉထႃႇ ၵေႃႉယုမ်ႇယမ် မႃးတၵႃႇၵေႃႈ သတ်ႉထႃႇၵေႃႈ တၵႃႇၵေႃႈမီးယဝ်ႉ ၶၢမ်ႇသဵင်ႈၶၢမ်ႇသီႇယွတ်ႈ ယူႇၼၢင်းသၢင်ႇထု ၽြႃးပဵၼ်ၸဝ်ႈ လႆႈလူႇလႆႈတၢၼ်း ပၢင်ၼႆႉၵူၺ်းၼႃႇ။ သီႇလၵေႃႈ မီးယူႇဝၢင်းၽႂ်ဝၢင်းမၼ်းဢႃႈ ၵမ်းၵမ်းၶၢမ်ႇဢဝ်သိၼ်ႁႃႈၼႆႉၼႃႇ လူဝ်ႇမၼ်းမၼ်းၼၼ်ႉၼႃႇၼႃႇ ၶၢမ်ႇၵၼ်လႆႈပႅတ်ႈၵၼ်ၼၼ်ႉ ၵႂႃႇၵေႃႈဢမ်ႇလီၵေႃႈ တၵႃႇဢေႃႈ။ သိၼ်သီႇလၼႃႇ လူဝ်ႇမၼ်းမႄးၼႂ်းတူဝ် မၼ်းမႄးတူဝ်လီၵၼ်ၼႃႇ သိၼ်သီႇလ။ ၸႃႇၵၵေႃႈမီးယဝ်ႉ ၸႃႇၵၼႆႉပဵၼ်တႃႇၼ ၸႃႇၵ ၸူၼ်ႉၶေးပေႉၵၢၼ်း လူႇတၢၼ်းယိုၼ်ႈပၼ် တီႈၼႆႈပဵၼ်ၸႃႇၵ။ ပိင်ႇၺႃႇၵေႃႈမီးယဝ်ႉ ၼၼ်ႉၵေႃႈ တၵႃႇၶဝ်မီးယူႇ ပိင်ႇၺႃႇ လွင်ႈလၵ်းလႅမ် မေႃဝဵၼ်းဝႄႈတၢင်းႁၢႆႉ မေႃဢဝ်တၢင်းလီသႂ်ႇတူဝ်သႂ်ႇၸႂ် ပိင်ႇၺႃႇမဵဝ်းၼႆႉၼႆႉ ပိင်ႇၺႃႇ ဢွင်ႇ 10 တၢၼ်း 20 တၢၼ်းၼၼ်ႉ ဝႃႈၵႂၢမ်းၼၼ်ႉၼႃႇ မၢင်ၵေႃႉ ဢွင်ႇ 10 တၢၼ်း 20 တၢၼ်း မေႃဝဵၼ်းဝႄႈတၢင်းႁၢႆႉယဝ်ႉ မေႃႁဵတ်းတၢင်းလီသႂ်ႇတူဝ်သႂ်ႇၸႂ် မဵဝ်းၼၼ်ႉပဵၼ် လေႃးၵ လေႃးၵီႇပိင်ႇၺႃႇၵူၺ်း ဝႃႈၼၼ်ၼႃႇ။ ပေႃးပိင်ႇၺႃႇၽၢႆႇထမ်ႇမၼႆႉ ၼိုင်ႈလၵ်းလႅမ်ၵႃႈႁိုဝ် မေႃဝဵၼ်းဝႄႈတၢင်းႁၢႆႉၵႃႈၼၼ်ႉ၊ ၼိုင်ႈလၵ်းလႅမ်ၵႃႈႁိုဝ် မေႃႁဵတ်းတၢင်းလီသႂ်ႇတူဝ်သႂ်ႇၸႂ်ၵႃႈၼၼ်ႉ ၼႆႉပိင်ႇၺႃႇၽၢႆႇထမ်ႇမၼႆႉ သမ်ႉပဵၼ်မဵဝ်းၼၼ်ႉ။ ၼၼ်ႉၸင်ႇႁႂ်ႈပူၼ်ႉတုၵ်ႉထိုင်သုၵ်းၼႆဝႃႇ။ ၵွပ်ႈပိူဝ်ႈၼၼ် ပိင်ႇၺႃႇၵေႃႈမီးၼႆ ဢၵျွင်းသီႇပႃးၼႆႉ ပေႃးမီးၼႆ ဢၵျူဝ်းသီႇပႃး ဝႃႈၼႆၵေႃႈ ၸၢင်ႈလႆႈယဝ်ႉၼႆ တၵႃႇၶဝ်ဝႃႈ တေၸၢင်ႈလႆႈ ႁင်းၽႂ်ႁင်းမၼ်း ဢၼ်ၵႂႃႇပဵၼ်ၸၢတ်ႈလႂ်ပၢၼ်လႂ်ၵေႃႈ တေလႆႈၵႂႃႇမီး ဢုၵ်ႉၸႃႇပိတ်ႉၸီး ၸီးပွႃး လႆႈမႃးၸွမ်းတြႃးသေဢမ်ႇၵႃး တေၵႂႃႇမီးလုၵ်ႈလၢၼ်ပီႈၼွင်ႉ ဢၼ်ထွမ်ႇၵႂၢမ်းလႄႈ ဢၼ်ႁဵတ်းပၼ်ဢၵျူဝ်းၶိုၼ်း တေၵႂႃႇမီးဢသၢၵ်ႈယိုၼ်းယၢဝ်းဢေႃႈလႄႈ ယူႇလီၵိၼ်ဝၢၼ် ပေႃးတၢႆၵႂႃႇ ၸၢတ်ႈလႂ်ပၢၼ်လႂ်ၵေႃႈ ၸၢင်ႈလႆႈၵႂႃႇမိူင်းၽီ တီႈၵိၼ်ယႃႈၼႆႉ ဢၵျူဝ်းသီႇပႃးၼႆႉ ၸၢင်ႈလႆႈႁင်းၽႂ်ႁင်းမၼ်းၼႆ။ တႄႉၵေႃႈ တၵႃႇၶဝ် ၽူႈဢေႇၵၢင်ႇၼၼ်ႉၵၼ်ၼေႃႈ။ ၼႂ်းပတ္တကမ္မတုမ်ႇ ၽြႃးပဵၼ်ၸဝ်ႈႁေႃးၸိူင်ႉၼၼ်ၼႃႇ။ သမ်ႉၵွႆပၢႆမၼ်းၸၢင်ႈဢိတ်းၼိုင်ႈ မၼ်းလီၵႃႇတူၵ်းဝႃႈ တၵႃႇၶဝ်ၶႂ်ႈယိၼ်း တၵႃႇမၶဝ်ၼမ်ၼၼ်ႉၼေႃႈ၊ တၵႃႇမၶဝ်ဝႃႈ လူဝ်ႇတွင်း မိူဝ်ႈၽြႃးပဵၼ်ၸဝ်ႈမီးၼၼ်ႉၼႃႇ ယင်းတူဝ်ယင်းၸႂ် ၼၢင်းမိတ်ႈၽြႃးလူင် မၼ်းလီၵႃႇ မႃးထၢမ်ၽြႃး၊ ၽြႃးပဵၼ်ၸဝ်ႈတီႈၶႃႈ မႄႈယိင်းၼႂ်းလေႃးၵၼႆႉ ယင်းလႆႈမိူၼ်ၵၼ် မၢင်ၸႃႉပႄႉမႃးၽၢၼ် မၢင်ၸႃႉပႄႉမႃးမီးၼႆဝႃႇ၊ မၢင်ၸႃႉပႄႉမႃးႁၢင်ႈၸႃႉ မၢင်ၸႃႉပႄႉမႃးႁၢင်ႈလီၼႆဝႃႇ။ မၢင်ၸႃႉမီးၵေႃႈမီး ႁၢင်ႈၵေႃႈႁၢင်ႈလီ၊ မၢင်ၸႃႉၽၢၼ်ၵေႃႈၽၢၼ် ႁၢင်ႈၵေႃႈႁၢင်ႈႁၢႆႉ ပဵၼ်သီႇမဵဝ်းလူင်းဝႆႉၼႆၼႆႉ တၵႃႇၶဝ်ဝႃႈ ၵူၼ်းၸၢႆးၵေႃႈပဵၼ်ၼၼ်ၼိုင်ႈၵေႃႈၼႃႇ ၼေႃႈ။ မႄႈယိင်းဢၼ်ၸႃႉၼၼ်ႉ ၽြႃးပဵၼ်ၸဝ်ႈၶိုၼ်းၶႂၢၵ်ႈၼႄ မႄႈယိင်းဢၼ်ၸႃႉမႃးပဵၼ်ၵူၼ်းၽၢၼ်ၼႆႉ သမ်ႉႁၢင်ႈႁၢႆႉၼၼ်ႉ ပေႃးဢမ်ႇလီမဵဝ်းၼၼ်ႉ ၸၢတ်ႈၵွၼ်ႇပၢၼ်ဢွၼ်ဝႃႈ တေႃးသၶဝ်ယႂ်ႇၼၼ်ႉၼႃႇ။ ဢၼ်မႃးပဵၼ်ႁၢင်ႈႁၢႆႉၼၼ်ႉ တေႃးသ မႃႇၼယႂ်ႇ ဢိတ်ႉသႃႇ မိတ်ႉသရိယယႂ်ႇ ၶီႈၵိလေႇသႃႇ ပိူၼ်ႈၼႃႇလူဝ်ႇ ပိူၼ်ႈၸၢင်ႈၽိတ်းၸၢင်ႈၶဵင် ၸၢင်ႈၸႃႉပိူၼ်ႈဝႃႈ လႄႈမႃးပဵၼ်ႁၢင်ႈၸႃႉႁၢင်ႈႁၢႆႉ။ ဢၼ်ၵွတ်ႇဢၼ်ၽၢၼ်ၼၼ်ႉ ၶဝ်မေႃလူႇမေႃတၢၼ်းၼင်ႇမႃးၼႆႉ မႃးပဵၼ်ၵွတ်ႇၽၢၼ် မႄႈယိင်းၸိူဝ်းၼၼ်ႉၼႃႇ။ မႄႈယိင်းၸိူဝ်းၼၼ်ႉ ပဵၼ်သွင်မဵဝ်းလူးဝႃႈလူး၊ ပဵၼ်တင်းသွင်မဵဝ်းၼႃႇ ဢၼ်ႁၢႆႉၼႃႇ။ ၵွပ်ႈပိူဝ်ႈလႆႈမေႃလူႇမေႃတၢၼ်းလႄႈ မႃးၵွတ်ႇမႃးၽၢၼ်ဝႃႈ၊ ၵွပ်ႈပိူဝ်ႈတေႃးသ မႃႇၼယႂ်ႇမႃး ၸၢင်ႈၸႃႉၸၢင်ႈၽိတ်းယႂ်ႇမႃးလႄႈ မႃးႁၢင်ႈၸႃႉႁၢင်ႈႁၢႆႉ။ မၢင်ၸႃႉသမ်ႉ ႁၢင်ႈလီယူႇၶႃႈသေၼေႃႈ၊ ႁၢင်ႈတႄႉလီယူႇ ၵူၺ်းၼႃႇ သမ်ႉၽၢၼ်ၼႃႇ ၼၼ်ႉၼႃႇ ပဵၼ်ယၢင်ႇၼႃႇ ၼႃႇ။ ၼၼ်ႉ ၸၢတ်ႈၵွၼ်ႇပၢၼ်ဢွၼ် တေႃးသ မႃႇၼ တႄႉယႂ်ႇၼႆဝႃႈ။ ၶဝ်ၼပ်ႉထိုဝ်ပိူၼ်ႈယူႇ ၵူၺ်းၼႃႇ ၶဝ်မေႃလူႇမေႃတၢၼ်းမႃးလႄႈပဵၼ် ၼႆဝႃႈ၊ မေႃလူႇမေႃတၢၼ်းမႃးလႄႈၽၢၼ် ႁၢင်ႈတႄႉလီယူႇ ၼႆဝႃႈ။ မၢင်ၸႃႉ မီးၵေႃႈႁၢင်ႈမီး ၼေႃႈ၊ ဢုၵ်ႉၸႃႇပိတ်ႉၸီးၵေႃႈမီး သမ်ႉႁၢင်ႈၸႃႉၼႆႉ ဢုၵ်ႉၸႃႇပိတ်ႉၸီးမီး သမ်ႉႁၢင်ႈၸႃႉၼႆႉ ယၢင်ႇၸၢတ်ႈၵွၼ်ႇပၢၼ်ဢွၼ် မေႃလူႇမေႃတၢၼ်းမႃးၵူၺ်းဝႃႈၼႃႇ။ မေႃလူႇမေႃတၢၼ်းမႃးလႄႈ မႃးမီးဢုၵ်ႉၸႃႇပိတ်ႉၸီး ၵူၺ်းၼႃႇ ႁၢင်ႈၸႃႉၼၼ်ႉ တေႃးသ မႃႇၼ ယႂ်ႇမႃးဝႃႈ ၸၢင်ႈၸႃႉၸၢင်ႈၽိတ်း မႃးပဵၼ်ၸိူင်ႉၼၼ်။ မၢင်ၸႃႉ ႁၢင်ႈၵေႃႈႁၢင်ႈလီ မီးၵေႃႈမီးဝႃႈ ၼႆႉတႄႉ ၸႃႉလိူဝ်ပိူၼ်ႈဝႃႈ ၸၢတ်ႈၵွၼ်ႇပၢၼ်ဢွၼ် တေႃးသ မႃႇၼ ယႂ်ႇ မေႃယူႇသေၵူဝ်ယမ်ပိူၼ်ႈ ဢမ်ႇၸၢင်ႈၸႃႉၸၢင်ႈၽိတ်းပိူၼ်ႈဝႃႈ ဢမ်ႇၸၢင်ႈၶီႈၵေႇတႃပိူၼ်ႈဝႃႈ တေႃးသ မႃႇၼ ယႂ်ႇလႄႈ မီးၵုင်ႇမီးမုၼ် ႁၢင်ႈလီၽၢင်ငၢမ်းယဝ်ႉ ပိူၼ်ႈႁၵ်ႉၵုမ်ႇၸုမ်းပႅင်းယဝ်ႉ။ သမ်ႉမေႃလူႇမေႃတၢၼ်းမႃးဝႃႈ မေႃယိုၼ်ႈမေႃပၼ်မႃးဝႃႈ ဢမ်ႇၶိုတ်းၽိတ်းၵိၼ်ယၢင်ႇသေလၢႆ။ ၵွပ်ႈပိူဝ်ႈၼၼ်လႄႈ မႃးဢုတ်ႉၸႃႇပိတ်ႉၸီးၵေႃႈ ပျေႉၸုင်ႇတဵမ်ထူၼ်ႈၼႆ လႆႈတင်းသွင်ၽၢႆႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈ ၶိုၼ်းသၢင်ႈလၢင်းလႄႈ ၼၢင်းမိၽျႃးမၼ်ႇလိၵႃႇ ၼၢင်းမိၽျႃးမၼ်ႇလိၵႃႇ ႁူႉဝႃႈ တဵၵ်းတႄႇသၽေႃးၼႆၵေႃႈ မၼ်းၵေႃႈဝႃႈ ပေႃးၸိူင်ႉၼၼ် ၶႃႈတေၵျၢင်ႉၵမ်လီလီငၢမ်းငၢမ်းၵွၼ်ႇ။ ႁိုဝ်ပေႃးမီးၵေႃႈမီး ႁၢင်ႈၵေႃႈ ႁိုဝ်ပေႃးလီ ၶိုၼ်ႈယႂ်ႇမႂ်ႇသုင် ထိုင်ၼိပ်ႉပၢၼ်ႇၼၼ်ႉ ၶႃႈတေၵျၢင်ႉၵမ်ၵွၼ်ႇၼႆ ၸွင်ႇႁူႉဝႃႈ တဵၵ်းတႄႇသၽေႃးဢႃႈ ၵျၢင်ႉၵမ်ၵႂႃႇၼႆဝႃႈ တၵႃႇၶဝ်တင်းသဵင်ႈၵေႃႈ ၵူၼ်းၸၢႆးၵေႃႈ ယဝ်ႉပဵၼ်သွင်မဵဝ်း ၸိူင်ႉၼႆၼႃႇ။ မၢင်ၸႃႉႁၢင်ႈၸႃႉ သမ်ႉမီး မၢင်ၸႃႉ မီးလၢႆသမ်ႉႁၢင်ႈၸႃႉ ဢၼ်မဵဝ်းမဵဝ်းၼႃႇ။ မၢင်ၸႃႉႁၢင်ႈၸႃႉလၢႆလၢႆသမ်ႉ ႁၢင်ႈၸႃႉလၢႆလၢႆ ဢမ်ႇၵႃး သမ်ႉပၢႆၵွတ်ႇၽၢၼ်ထႅင်ႈၼႆ မၢင်ၸႃႉႁၢင်ႈလီလၢႆလၢႆ ဢမ်ႇၵႃး ပၢႆမီးငိုၼ်းမီးၶမ်းထႅင်ႈၼႆ ၼင်ႇႁိုဝ်တေလႆႈဢၵျူဝ်းတၢင်းလီ ပျေႉၸုင်ႇတဵမ်ထူၼ်ႈၼၼ်ႉ ၶတ်းၸႂ်ၵျူဝ်းၸႃးၵၢၼ်ၼႆႉ ၵမ်းၼႆႉ ဢၶဵင်ႇၵေႃႈသဵင်ႈဢႃႈၼေႃႈ။ ၵွပ်ႈပိူဝ်ႈဢၶဵင်ႇၵေႃႈသဵင်ႈ ၸဝ်ႈၼႃႇ ဢၶဵင်ႇၵႃႇလ မၼ်းၼႆႉသေလႄႈ လႆႈႁေႃးပျႃးၼႄတၵႃႇၶဝ် တြႃးမဵဝ်းမဵဝ်း ဢၼ်လီၼၼ်ႉ ဝဵၼ်းဝႄႈၵၼ်သေ ဢၼ်လီၼၼ်ႉ ၶတ်းၸႂ်ၵျူဝ်းၸႃးဢဝ်သေၵမ်း တၢမ်ၼင်ႇၶတ်းၸႂ်ၵျူဝ်းၸႃးဢဝ် ၸွမ်းတြႃးတၢင်းလီၼၼ်ႉၼႆ ႁႂ်ႈတၵႃႇၶဝ် ပူၼ်ႉသေဢပျၢတ်ႈ ၽေးတၢၼ်ႇယေႃးၵၢၼ်ႇ ၽႄႈၼိထၵလႆႈ တုၵ်ႉၶဝေႇတၼႃႇ ပူၼ်ႉသေ လွတ်ႈသေ ၶေႃႈၸူႇသရႃႇ ၸႃႇမၢၼ်ႇ လီတင်းသဵင်ႈသေလႄႈ ၵွင်းယိုဝ်းၶျၢမ်းသႃႇလႄႈ မင်ႇၵလႃႇ တၢင်းလီလီသေ ပူၼ်ႉသေၵဝ်ႇ ၶိုၼ်ႈယႂ်ႇမႂ်ႇသုင်ၵႂႃႇ တေႃႇထိုင်မၵ်ႉၽူဝ်ႇၼိပ်ႉပၢၼ်ႇ ၼင်ႇၽယႃးမၢၼ်း တင်းသဵင်ႈသေၵမ်းလူၺ်ႈတႃႉ။